မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၵမ်းလဵဝ်ၶႃႈၼေႃႈ။ တၢင်းၾၢႆႇဢမေႇရိၵၢၼ်ႇၶႃႈ လႆႈသူင်ႇႁိူဝ်းၶဝ်ႈတၢင်းပွတ်းတွၼ်ႈဝွင်ႇၵႅပ်ႈႁေႃးမုတ်ႉယဝ်ႉ ပိူဝ်ႈတႃႇၵဵပ်းမၢၵ်ႇမႅင်းၼႆဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 12 လိူၼ်ထူၼ်ႈ 4 ပီ 2026 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇ AP ပိုၼ်ၽၢဝ်ႇဝႃႈ ဢမေႇရိၵၢၼ်ႇလႄႈတင်းဢီႇရၢၼ်းၶႃႈ ယင်းတိုၵ်ႉမီးလွင်ႈဢုပ်ႇဢူဝ်းၵၼ် ၼင်ႇႁူပ်ႉထူပ်းၼႃႈတႃၵၼ် တီႈမိူင်းပႃႇၵီႇသထၢၼ်ႇၶႃႈၼေႃႈ။ တေႃႇပေႃးႁွတ်ႈထိုင်တဵင်ႈၶိုၼ်း ၼႂ်းဝၼ်းမိူဝ်ႈၼႆႉ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ တီႈပႃႇၵီႇသထၢၼ်ႇၶႃႈ။ ပေႃးဝႃႈပဵၼ်တီႈၼႂ်းမိူင်းထႆးတႄႉၵေႃႈ တေႃႇထိုင်ၶိင်ႇၶၢဝ်းယၢမ်းၵၢင်ၼႂ်ၸဝ်ႉ 4 မူင်းပၢႆ 36 မိၼိတ်ႉၼႆၶႃႈ။ တၢင်းၾၢႆႇၸွမ်ၸိုင်ႈ တေႃးၼႄႇ ထရမ်ႉ ၽူႈၼမ်းဢမေႇရိၵၢၼ်ႇၼႆႉၵေႃႈ လၢတ်ႈဝႃႈ တပ်ႉသိုၵ်းဢမေႇရိၵၢၼ်ႇ လႆႈသူင်ႇႁိူဝ်းသွင်လမ်း လတ်းၽၢၼ်ႇဝွင်ႇၵႅပ်ႈႁေႃးမုတ်ႉ တီႈဢၼ်ဢီႇရၢၼ်းၶဝ် ၵုမ်းၵမ်ဝႆႉယူႇ ပိူဝ်ႈတႃႇၶပ်းၶိုင်ၵႂၢတ်ႇလၢင်ႉ တေလႆႈဝႃႈ ၽဵဝ်ႈပႅတ်ႈမၢၵ်ႇမႅင်း ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၼၼ်ႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ပွၵ်ႈၵမ်းႁႅၵ်ႈၶႃႈၼေႃႈ ၼပ်ႉတင်ႈတႄႇပၢင်တိုၵ်း တႄႇပဵၼ်မႃး။ ၸိူင်ႉႁိုဝ် ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၼႆ တၢင်းၾၢႆႇသိုဝ်ႇ လူင်ပွင်ၸိုင်ႈဢီႇရၢၼ်းတႄႉၵေႃႈ လႆႈဢွၵ်ႇမႃးပၢၵ်ႈပႅတ်ႈ ၵဵဝ်ႇလူၺ်ႈလွင်ႈၼႆႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉၶႃႈၼေႃႈ တၢင်းၾၢႆႇဢမေႇရိၵၢၼ်ႇၶႃႈ ၼမ်းလူၺ်ႈၵႅမ်ၸွမ်ၸိုင်ႈ JD Vance ၶႃႈ ပေႃးယဝ်ႉၵေႃႈ ၸုမ်းၸိူဝ်းတၢင်းၾၢႆႇဢီႇရၢၼ်းသမ်ႉၼႆ ပဵၼ်ႁူဝ်ပဝ်ႈသၽႃး မူဝ်ႇႁမ်ႇမတ်ႉ ပႃႇၵိူဝ်ႇ ၵႃႇလီႇပၢပ်ႉၼႆႉ ဢွၼ်ႁူဝ်ၸုမ်းၸိူဝ်းသေၵေႃႈ ဢွၵ်ႇၶၢဝ်းတၢင်းၵႂႃႇတီႈပႃႇၵီႇသထၢၼ်ႇ ဢုပ်ႇဢူဝ်းၵၼ် ပိူဝ်ႈတႃႇ ၸၢင်ႈမီးမႃးလွင်ႈငမ်းယဵၼ် ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ၼပ်ႉတင်ႈတႄႇပၢင်တိုၵ်းတႄႇပဵၼ်မႃး မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 ပီ 2026 ၼၼ်ႉသေ လႆႈႁူႉဝႃႈ မိူဝ်ႈလဵဝ် တီႈၼႂ်းမိူင်းဢီႇရၢၼ်းၼႆႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ တီႈဢေႇမၼ်း မွၵ်ႈ 3000 ၵေႃႉ ယဝ်ႉၵေႃႈ 2000 ပၢႆ တီႈၼႂ်းလေႇပႃႇၼွၼ်ႇ 23 ၵေႃႉ တီႈမိူင်းဢိတ်ႇသရေး ယဝ်ႉၵေႃႈ ၼပ်ႉဢၢၼ်ႇႁူဝ်သိပ်းမၼ်း ဢၼ်ပဵၼ်တီႈၼႂ်းမိူင်းပွတ်းတွၼ်ႈဢၢဝ်ႇပိူဝ်းသျႃးၼႆၶႃႈ။ လိူဝ်သေၼၼ်ႉၼႆၵေႃႈ မီးလွင်ႈလူႉၵွႆ လူႉသုမ်းတင်းၼမ်ၼေႃႈ ၶူင်းသၢင်ႈပိုၼ်ႉထၢၼ် ၸိူင်ႉၼႆၶႃႈၼႃႇ။ တီႈၼႂ်းမိူင်းဢီႇရၢၼ်းဝႃႈ မိူင်းလေႇပႃႇၼွၼ်ႇဝႃႈ သင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ လွင်ႈတီႈဢၼ်ဢီႇရၢၼ်းၶဝ်ၵုမ်းၵမ်ဝွင်ႇၵႅပ်ႈႁေႃးမုတ်ႉၼႆႉၶႃႈ မၼ်းၵေႃႈမိူၼ်တင်းဝႃႈ တတ်းၶၢတ်ႇဢၢဝ်ႇပိူဝ်းသျႃး ဢၼ်တေႃႉသူင်ႇၼမ်ႉမၼ်းလႄႈၵႃႉသ်ၶႃႈ သူင်ႇၸူး လူၵ်ႈလုမ်ႈၾႃႉ ႁဵတ်းၼႆၼၼ်ႉၶႃႈၼႃႇ ၵေႃႈတိူဝ်ႉၶိုၵ်ႉ ႁဵတ်းႁႂ်ႈၼမ်ႉမၼ်းမီးလွင်ႈၵပ်ႉၵိၼ်း ၶၼ်ၼမ်ႉမၼ်းၶိုၼ်ႈဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ဢိင်ၼိူဝ်ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼႆႉသေ ယူႇတီႈသူမ်တဵတ်ႉၽြႃးသၼ်ႇတႃႇပႃႇပႃႇ ဢေႇရူဝ်ႇ တီႈ 14 ၶႃႈ တုၵ်းယွၼ်းႁႂ်ႈၽူႈၼမ်းလူၵ်ႈ ပၢၵ်ႈပႅတ်ႈလွင်ႈပၢင်တိုၵ်းသေ ဢုပ်ႇဢူဝ်းၵၼ်ႁႂ်ႈပဵၼ်မႃးလွင်ႈငမ်းယဵၼ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉပဵၼ်တွၼ်ႈၼိုင်ႈၶႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ၸွမ်ၸိုင်ႈထရမ်ႉ လွၵ်ႇငိုတ်ႈၶႄႇၶႃႈၼေႃႈ သင်ဝႃႈၸွႆႈထႅမ်ဢီႇရၢၼ်းၼႆတႄႉၵေႃႈ တေၺႃးလွင်ႈၶွင်ႉၶမ်ယႂ်ႇလူင်။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိုင်ႈတေႃႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇ လၢတ်ႈတီႈၽူႈသိုဝ်ႇၶၢဝ်ႇ CNN ဝႃႈ သင်ဝႃႈၶႄႇၸွႆႈထႅမ်ဢီႇရၢၼ်း ပေႃးဝႃႈၼႆၸိုင် ၶႄႇတေႁူပ်ႉထူပ်းၺႃးလွင်ႈၶွင်ႉၶမ်လူင် ပွၵ်ႈၵမ်းယႂ်ႇၼႆၶႃႈဢေႃႈ။ ၵဵဝ်ႇၵပ်းပႃးလွင်ႈၼႆႉၶႃႈ တၢင်းၾၢႆႇ CNN ၼႆႉၵေႃႈ ပဵၼ်သိုဝ်ႇတီႈဢၼ်ပိုၼ်ၽႄႈ တီႈႁႅၵ်ႈ ပွၵ်ႈၵမ်းႁႅၵ်ႈၵေႃႈဝႃႈလႆႈၶႃႈၼေႃႈ။ မိူဝ်ႈၽွင်းၵၢင်ၸဝ်ႉၶွင်ဝၼ်းသဝ်တီႈပူၼ်ႉမႃးၼၼ်ႉဝႃႈ လႆႈႁပ်ႉႁူႉၶေႃႈမုၼ်းဢၼ်လုၵ်ႉမႃးတီႈၾၢႆႇၸွပ်ႇၶၢဝ်ႇ ၶဝ်လၢတ်ႈဝႃႈ ၶႄႇမီးလွင်ႈႁၢင်ႈႁႅၼ်းတေသူင်ႇပၼ်ၶိူင်ႈၵွင်ႈၵၢင်ႇ ယဝ်ႉၵေႃႈ ၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်သႅၼ်းမႂ်ႇ ပၼ်တီႈဢီႇရၢၼ်း ၼႂ်းဢမ်ႇလၢႆဝူင်ႈတၢင်းၼႃႈၼႆႉ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၶႄႇသမ်ႉတေဝႃႈၸိူင်ႉႁိုဝ်ၽွင်ႈလႄႈ ၸိူင်ႉၼႆၼေႃႈ။ ပေႃးမီးလွင်ႈၶိုပ်ႈၼႃႈၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢၼ်ၼႆႉၵေႃႈ တေဝႃႈပဵၼ်ၶၢဝ်ႇငၢဝ်းလီတွၼ်ႈတႃႇပီႈၼွင်ႉတႆးၼႆၶႃႈၼေႃႈ။ ၼၢင်းယိင်းတႆးၵေႃႉဢၼ်လႆႈပဵၼ်ၽွင်းလူင်ၼႂ်းသၽႃးမိူင်းတႆးၵေႃႉဢွၼ်တၢင်းသုတ်း တီႈပၢင်ၵုမ်လူင်သၽႃးတႅၼ်းၽွင်းမိူင်းတႆး ဢၼ်ႁဵတ်းသၢင်ႈၵႂႃႇမိူဝ်ႈဝၼ်းထီႉ 6 လိူၼ်ထူၼ်ႈ 4 ပီ 2026 ၼၼ်ႉ လႆႈလိူၵ်ႈတင်ႈမုၵ်ႉၸုမ်းလူင်ပွင်ၸိုင်ႈမိူင်းတႆး ဢၼ်မီးၽူႈၶဝ်ႈၸုမ်း ၸွမ်ၽွင်းလူင်မိူင်းတႆး လႄႈ ၽွင်းလူင်လၢႆလၢႆၾၢႆႇပႃး။ ၼႂ်းၼၼ်ႉ ၼၢင်းယိင်းတႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢင်းၶမ်းလူႇ ဢမ်ႇၼၼ်ၵေႃႈ ၼၢင်း လႄႇလႄႇၽဵဝ်း ၼႆၵေႃႈ လႆႈထုၵ်ႇလိူၵ်ႈတင်ႈပဵၼ် ၽွင်းလူင်ၾၢႆႇတူင်ႇဝူင်းၵူၼ်း လႆႈဝႃႈပဵၼ်ၼၢင်းယိင်းတႆးၵေႃႉဢွၼ်တၢင်းသုတ်း ဢၼ်လႆႈပဵၼ်ၽွင်းလူင်ၵေႃႈဝႃႈလႆႈ။ ၼၢင်းၶမ်းလူႇ လႆႈယူႇၼႂ်းပႃႇတီႇသိူဝ်ၽိူၵ်ႇ SNDP သေ ၶဝ်ႈၶႄႉပၢင်လိူၵ်ႈတင်ႈ ၼႂ်းၸၼ်ႉတႅၼ်းၽွင်း PR ဢွင်ႇပေႉတီႈၼင်ႈတႅၼ်းၽွင်းၸႄႈမိူင်းၶဵတ်ႇလိူၵ်ႈတင်ႈ မၢႆ 2 မိူင်းၼၢႆး။ ၸိုဝ်ႈမၢႆၾၢင်ႁွင်ႉဝႃႈ ၼၢင်းလႄႇလႄႇၽဵဝ်း ဢႃႇယုလႆႈ 49 ပီ။ မၼ်းၼၢင်းပဵၼ်လုၵ်ႈယိင်းလုင်းၸၢႆးၸၢမ်ႇပုၼ်ႉ လႄႈ ပႃႈၼၢင်းၼေႃႇ ဝၢၼ်ႈႁူဝ်ၽၢႆ ဝဵင်းလၢႆးၶႃႈ မိူင်းတႆးပွတ်းၸၢၼ်း။ မၼ်းၼၢင်းၼႆႉ ဢွင်ႇပူၼ်ႉၸၼ်ႉ 10 တီႈႁူင်းႁဵၼ်းၸၼ်ႉသုင် မၢႆ 6 ဝဵင်းတူၼ်ႈတီး၊ ၶိုၼ်ႈၸၼ်ႉၸွမ်ပီ 1 တီႈဝဵင်းလိူဝ်ႇ ပီ 2 တႃႈၵုင်ႈသေ လႆႈႁပ်ႉၶူးပၢႆးမိူင်းဝၼ်းဢွၵ်ႇ တီႈၸၼ်ႉၸွမ်လူင်တၵုင်ႇ ဝဵင်းတႃႈၵုင်ႈ။ မၼ်းၼၢင်းယၢမ်ႈပဵၼ်ၽူႈမၢႆၼႂ်းၸုမ်းၸဝ်ႈၶွင်ၵၢၼ် ပၢႆးမိုဝ်းပၢႆးၸၢၵ်ႈ ဝဵင်းလၢႆးၶႃႈ၊ ပဵၼ်ၸဝ်ႈၶွင်ၶွမ်ႇပၼီႇ တႆးဢေႇၵရီႇ ႁူင်းၸၢၵ်ႈၶဝ်ႈၵၢပ်ႇ၊ ပဵၼ်ၽူႈၵမ်ႉထႅမ်ပႃႇတီႇသိူဝ်ၽိူၵ်ႇ ၸဵမ်မိူဝ်ႈၵေႃႇတင်ႈမႂ်ႇမႂ်ႇ တေႃႇထိုင်ယၢမ်းလဵဝ်၊ ပဵၼ်ၽူႈၶဝ်ႈၸုမ်းၵေႃလိၵ်ႈလၢႆးလႄႈၾိင်ႈငႄႈတႆး ၸႄႈဝဵင်းလၢႆးၶႃႈ၊ ပဵၼ်ၽူႈၶဝ်ႈၸုမ်းလူလိူတ်ႈ ၸႄႈဝဵင်းလၢႆးၶႃႈ။ ၵဵဝ်ႇလူၺ်ႈလွင်ႈၵၢၼ်တူင်ႇဝူင်း ယၢမ်ႈပဵၼ်ၶူးသွၼ်လိၵ်ႈတႆး သွၼ်ၾိင်ႈငႄႈလႄႈၵႂၢမ်းတႆး ပၼ်လုၵ်ႈဢွၼ်ႇႁဵၼ်းၸၼ်ႉၸွမ်၊ ႁဵတ်းၵၢၼ်ပရိ ယွၼ်းၼမ်ၶႃႈ ႁဵတ်းၵၢၼ်ပရႁိတ လူႇတီႈလိၼ်သေၵေႃႈ ႁဵတ်းႁိူၼ်း 30 လင်ပၼ် ပုၼ်ႈတႃႇၵူၼ်းပၢႆႈၽေးမိူင်းတႆးပွတ်းႁွင်ႇ၊ ၶပ်းၶိုင်ႁႃၵၢၼ်ႁႃငၢၼ်း ပၼ်တႃႇၵူၼ်းပၢႆႈၽေးမွၵ်ႈ 100၊ ၸွႆႈထႅမ်ၵၢၼ်ပူၵ်းပွင် ၸႄႈဝဵင်းၵူႈပႃႈၵူႈၾၢႆႇ ၼၼ်ႉသေယဝ်ႉၵူၺ်းဢမ်ႇၵႃး မၼ်းၼၢင်းၼႆႉ ၵိူဝ်းလီပုတ်ႉထသႃႇသၼႃႇ မီးၸႂ်သတ်ႉထႃး လူႇၸေႇတီႇၵွင်းမူး ၸရွပ်ႈသႃလႃး ပဵၼ်မႄႈဢွၵ်ႇၶၢမ်ႇသၢင်ႇၶၢမ်ႇၸၢင်း ၵမ်ႉထႅမ်ပၢႆးပိင်ႇၺႃႇလုၵ်ႈဢွၼ်ႇ ၸဵမ်ၸိူဝ်းၼႆႉ။ ဢၼ်လႆႈမႃးပဵၼ်ၽွင်းလူင်ၾၢႆႇတူင်ႇဝူင်းၵူၼ်း ၼႂ်းလူင်ပွင်ၸိုင်ႈမိူင်းတႆးၼႆႉၵေႃႈ ႁူႉယူႇဝႃႈ မီးလွင်ႈၶဵင်ႇတႃႉလႄႈ တေလႆႈထူပ်းၺႃးပၼ်ႁႃတင်းၼမ်။ ၵူၺ်းၵႃႈဝႃႈ မၼ်းၼၢင်းႁူမ်ၸူမ်းယိၼ်းလီ ၵွပ်ႈပိူဝ်ႈတေလႆႈယူႇၼႂ်းသၽႃးတႅၼ်းၽွင်းသေ ၸွႆႈထႅမ်ၵႂႃႇလႆႈ ပုၼ်ႈတႃႇတူင်ႇဝူင်းၵူၼ်း ပီႈၼွင်ႉၵူႈၸၢဝ်းၶိူဝ်းၼႂ်းမိူင်းတႆး တေလႆႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈၼေႃႈ။ ၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းလီၶႃႈၼေႃႈ။ ၵေႃႈယိၼ်းလီႁူမ်ၸူမ်းၸွမ်းယႂ်ႇၼမ်ၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ တီႈပီႈၼွင်ႉႁဝ်းၶႃႈယူႇပဵၼ်ႁိုဝ်ၽွင်ႈ ၸွင်ႇပႃးႁွတ်ႈမႆႈ မၢင်ၵေႃႉၵေႃႈၵႂႃႇလဵၼ်ႈၼမ်ႉၵၼ်ယဝ်ႉၶႃႈယဝ်ႉ မၢင်ၵေႃႉၵေႃႈ ဢမ်ႇလႆႈလိုဝ်ႈၵၢၼ်ၶႃႈလႄႈ ၸိူင်ႉၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းတွင်ႈတၵ်ႉၵၼ်မႃးလႆႈၶႃႈၼႃႈ။ ၸွင်ႇႁဵတ်းၶဝ်ႈမုၼ်းႁေႃႇၶႃႈ ပီၼႆႉ ၶဝ်ႈမုၼ်းႁေႃႇလိူၼ်ႁႃႈ ၶဝ်ႈမုၼ်းႁေႃႇတွင်ၵူၺ်ႈၼႆၶႃႈၼေႃႈ။ တီႈလႂ်ပီႈၼွင်ႉဝဵင်းလႂ်ႁဵတ်းၽွင်ႈ လၢတ်ႈ တီႈလႂ်ႁဵတ်းၽွင်ႈၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။